လွၵ်းလိၼ်ဢၼ်တီႈမေႃၵွၼ်ႇၶဝ် တေၸိုၵ်းပၼ် 1 ပီၼၼ်ႉၼႆ ငဝ်းလၢႆးသဵၼ်ႈတၢင်းမၼ်း မိူဝ်ႈၼႆႉပဵၼ်ၼႆဝႆႉယဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်တီႈမေႃၵွၼ်ႇၸိုၵ်းဝႆႉတေႃႈလဵဝ်ၼႆႉၼႆ တေပဵၼ်ၽၢႆသဵၼ်ႈတၢင်းတၢင်ႉယၢၼ်းၵႂႃႇမိူင်းၵၢဝ်ၼႆၶႃႈၼေႃႈ။ ထႅင်ႈၽၢႆၼိုင်ႈသမ်ႉ တေပဵၼ်သဵၼ်ႈတၢင်းတၢင်ႉယၢၼ်းၵႂႃႇပၢင်သၢင်းၼႆၶႃႈၼေႃႈ။ တွၼ်ႈတႃႇတေၶွႆႈၸူးၵၼ်ၼႆႉၼႆ ၼႂ်းၵႄႈၵၢင်မၼ်း ၵိုတ်းထႅင်ႈဢိတ်းၼိုင်ႈၵူၺ်းယဝ်ႉၶႃႈ။ ဢမ်ႇႁိုင်ဢမ်ႇၼၢၼ်းၵေႃႈ သဵၼ်ႈတၢင်းၼႆႉ တေသိူဝ်ႇယဝ်ႉယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလုၵ်ႉတၢင်းမိူင်းသူႈမိူင်းၵၢဝ်ၼၼ်ႉႁေမႃး ဢမ်ႇၶႂ်ႈၶဝ်ႈဝဵင်းတၢင်ႉယၢၼ်းၼႆၵေႃႈ တေလတ်းပႆသဵၼ်ႈတၢင်းဢၼ်ၼႆႉလႆႈၼႆၶႃႈၼေႃႈ။ လွၵ်းလိၼ်ၼႆႉၵေႃႈ တေမီးတီႈဢၼ်တီႈမေႃၵွၼ်ႇၸိုၵ်းဝႆႉၼႆႉၶႃႈၼႃႇ။ သဵၼ်ႈတၢင်းၼႆႉ ႁဝ်းၶႃႈဝႆႉပၼ် 25 ပေၼႆၶႃႈ။ လွၵ်းလိၼ်ၼႆႉၵေႃႈ တေမီးသွင်သဵၼ်ႈၶႃႈဢေႃႈ။ တၢင်းၼႆႉတႄႉၵေႃႈ ပႆႇမီးၽူဝ်ႉမီးဝၢင်းၼႆႉ ၼိုင်ႈလွၵ်းၼႆႉ 350 သႅၼ်ၼႆၶႃႈ။ တၢင်းၵႂၢင်ႈတႄႉၵေႃႈ မီး 50 ပေပၼ်မူၼ်းၼႆၶႃႈၼေႃႈ။ ၼမ်ႉၼႆႉၵေႃႈ ၶုတ်းလႆႈၼမ်ႉမေႃႇၶႃႈဢေႃႈ။ ထႅင်ႈသဵၼ်ႈတႄႉၵေႃႈ တေပႃးႁူဝ်ဢုတ်ႇသီႇၼႃႈလႄႈ ၽၵ်းတူဝၢင်းလဵၵ်းၼႆၶႃႈၼေႃႈ။ ၵႃႈၶၼ်တႄႉၵေႃႈ 450 သႅၼ်ၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈၸိုၵ်းၸၢႆႇၵႃႈမၼ်းၵမ်းလဵဝ်တႄႉၵေႃႈ တေမီးပၼ်ၶၼ်သိတ်ႉၶၼ်ယွမ်းမၼ်းထႅင်ႈၼမ်ၼမ်ယူႇၼႆၶႃႈၼေႃႈ။ သင်ဝႃႈႁဝ်းၶႃႈၶႂ်ႈၸိုၵ်း ငိုၼ်းႁဝ်းဢမ်ႇၵုမ်ႇထူၼ်ႈၼႆတႄႉၵေႃႈ ၸၢႆႇဝႆႉလွပ်ႈဢွၼ်တၢင်း 200 သႅၼ် ယဝ်ႉၵေႃႈ ႁဝ်းၶႃႈၸိုၵ်းပၼ် 1 ပီၼႆၶႃႈ။ ဢွင်ႈတီႈမၼ်းတႄႉၵေႃႈ တေမီးၼႂ်းပွၵ်ႉႁႃႈဝၢၼ်ႈၼႃးၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ် လွၵ်းလိၼ်ၵႃႈၼႆႉလႄႈ ၶႂ်ႈႁူႉၵဵဝ်ႇၵပ်းလူၺ်ႈလွင်ႈတီႈလိၼ်ဢၼ်ၼႆႉၼႆ ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်း ၸုမ်းလိၼ်မႂ်ႇမုၵ်ႉၵွၼ်ႇၶဝ်လႆႈယူႇၶႃႈ။